ၵေႃႈလႄႈ ဢူဝ်ႈ ဢူဝ်ႈ ၶႃႈၵေႃႈ ယႂ်ႇမႃး ႁွင်ႉႁႃပေႃႈ ဢဝ်ဝႃႈ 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 တင်းဝၼ်းတင်းဝၼ်းၵူၺ်း။ ဢႃႈ ၸိူင်ႉၼႆၼႃႇ ယႃႇၽိုၵ်းလဵင်ႉၼူမ်းမၼ်းလႃႈ။ ဢူဝ်ႈ ၼူမ်းၵေႃႈ မၼ်းယူႇတၢင်းၼိုင်ႈၵူၺ်း။ ဢၼ်ဝႃႈ ပေႃႈမၼ်းၵေႃႈၼူမ်း လုၵ်ႈမၼ်းၵေႃႈၼူမ်း ၼူမ်းပဵၼ်ၵူၺ်းၵူၺ်း။ ဢဝ် တႃႇဝႃႈ ႁဝ်းတေမႃးပွႆးၵထိၼ်ႇ သၵၢင်ႈၵထိၼ်ႇ တီႈလွႆၵွင်းမူးလႄႈ သုတ်းလုင်းလႂ်မႃးၼႆႉ ယူႇဝႃႈ သူၼႆႉၵႆႁိူၼ်းၼၼ်ႉလႄႈ။ ႁဝ်းတေလၢတ်ႈသူဢႃႈ သူ ႁဝ်းၵေႃႈမီးလွင်ႈ ႁဝ်းၸၢင်ႈၵႂႃႇလႂ်လႃႇ သူဢႃႈ သူဝူၼ်ႉတူၺ်းလႃႈ။ မိူဝ်ႈသူႁၵ်ႉႁဝ်းတႄႉလႃႇ သူ ႁဝ်းႁၵ်ႉသူ ႁဝ်းႁၵ်ႉသူၼႃႇ။ ႁၵ်ႉတႄႉလူး သူ ႁၵ်ႉႁဝ်းမႃးယဝ်ႉ ဢဝ်ဝႄႈ ဢဝ်ဝႄႈ ႁဝ်းႁွင်ႉလႆႈၵိၼ်ႁၢင်ႈဢႃႈ သူၵေႃႈ။ ပၼ်ၵိၼ်ၼူမ်း မိူဝ်ႈၶဝ်ႈမႃးၵေႃႈ ႁွင်ႉသိုဝ်ႉ မၢၵ်ႇလွင်ႈၵွင်ႈ မၢၵ်ႇလွင်ႈၵွင်ႈ လွင်ႈမိူဝ်းပၼ်သူႁိုဝ်လႃႇ။ မၢၵ်ႇလွင်ႈၵွင်ႈၼႃႇ ႁဝ်း သူသိုဝ်ႉမႃးပၼ်ႁဝ်း ႁဝ်းပဵၼ်ၽၢၵ်ႇ ပဵၼ်ၽၢၵ်ႇႁႂ်ႈသူၵေႃႈ။ ၼေႃႈ ႁဝ်းၵေႃႈ လိူၵ်ႈသိုဝ်ႉဢၼ်ၶႅမ်ႉၼႆႉ မိူဝ်းပၼ်သူဝႆႉၼၼ်ႉ မၼ်းႁိုဝ်ၼႆ ႁိုဝ်ၼႆၼႃႇ။ ႁဝ်းတေဝႃႈႁင်းသူ ပေႃးဝႃႈသူၵေႃႈတေလႆႈ သိုဝ်ႉမႃးပၼ်မႄႈလုၵ်ႈၼႆႉ မၼ်းၵိၼ်ႁၢင်ႈလႆႈ။ ၸႂ်ႈၵႃႈၼႆႉၼေႃႈ ၸႂ်ႈပီႈၵႃႈၼႃႇ။ ဢၼ်ပဵၼ် ပသူႇၵႂႃႇၸွမ်းၶဝ်ၼႆႉၼေႃႈ။ မုၵ်ႉၸုၵ်းၼႆႉ မီးမူတ်းလႄႈၼႃႇ။ ၼွင်ႉတႃႉ ဢဝ်မႃးၼႃႇ။ မုၵ်ႉၸုၵ်း ဢူၺ်း ယုမ်ႉယုမ်ႉၼႆႉ မၼ်းမီးမူတ်းလႄႈ။ ဢူၺ်း ယုမ်ႉယုမ်ႉၼႆႉ ၵမ်းတီႈ ၵမ်းႁဝ်းၵႂႃႇတူၺ်းလႄႈ ၵွႆးၼႃႇ မီးၽႂ် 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 ၵၼ်ႁဝ်းၼႃႇ သူၼႃႇ။ သူၼႃႇ ၵမ်းႁဝ်းၼႃႇ။ ၵမ်းၵႂႃႇ ၵေႃႈယိၼ်းၼႃႇ။ သူၼႆႉၵေႃႈ ႁၵ်ႉၵႂႃႇ ၵေႃႈႁၵ်ႉလီဢွၵ်ႇမႃး ဢဝ်ဝႃႈ ဢဝ်ဝႃႈၼႆလႃႇ။ ယူႇဝႃႈ သူၼႆႉ ၵေႃႈႁဝ်းၼႆႉၵေႃႈ ပဵၼ်ႁၢင်ႈလွင်ႈ ၵႂႃႇတီႈၵျွင်း ၵႂႃႇ တီႈဝတ်ႉတီႈဝႃးၼႆႉ ယွၼ်းသူးပၢတ်ႉသ်တူဝ်လႂ်ၼႃႇ ၼႃႇ။ ပေႃးၼၼ်ၵေႃႈ ၵႂႃႇလႄႈ သူ ၼႆႉ ၵႂႃႇၼႆႉ မႃး ၵႂႃႇၵႂႃႇမႃး ႁႂ်ႈမိူၼ်ၵၼ်ၼႃႇ သူၼႃႇ။ သူၵႂႃႇယႃႇ ၼႆႉ ၶဝ်မုၼ်းၶဝ်ၽၢၵ်ႇၵူၺ်းၼႃႇ။ လိူင်ႈယႂ်ႇ ယဵင်ႈလူင်းၼႆႉ တူၺ်းၶႃႈၵေႃႈ ၵေႃႈယႂ်ႇမႃး ၵူႈဝၼ်း ၵူႈဝၼ်းၼႆႉၼႃႇ။ ယႂ်ႇ ပေႃးၸုမ်ႇတီႈၼူၼ်း ၶိုၼ်းၶဝ်ႈယႂ်ႇၵႂႃႇၼၼ်ႉၼႃႇ။ ယူႇဝႃႈ ယူႇဝႃႈ ၼၼ်ႉ ဢၼ်ပိူၼ်ႈလႆႈယိၼ်းႁဝ်း တေဢၢႆဝႆႉႁိုဝ်။ ဢၼ်ပိူၼ်ႈဝႃႈၼႃႇ သူႁဵတ်းပဵၼ်တႄႉၼေႃႈ၊ ႁဵတ်းတႄႉပဵၼ်လွၼ်ႉၼေႃႈ မၼ်းဢၢႆပိူၼ်ႈ။ ၶဝ်ႈၸႂ်ၵႂႃႇၼႃႇ။ ၶႂ်ႈသိုဝ်ႉမႃး ဢူၼ်ယုမ်ႉယုမ်ႉ ဢူၼ်ယုမ်ႉယုမ်ႉ မွႆၶုပ်ႉယုပ်ႉ မွႆၶုပ်ႉယုပ်ႉ။ ဢူၼ်ယုမ်ႉယုမ်ႉ မွႆၶုပ်ႉယုပ်ႉ ဢၼ်ၶုပ်ႉယုပ်ႉ။ ၶုပ်ႉယုပ်ႉ ၶဝ်ၵိူတ်ႇပီၼႆႉ ၶဝ်ၵိူတ်ႇပီၼႆႉ ၶဝ် ၵိူတ်ႇပီၼႆႉၼႃႇ။ ၼႆႉႁဝ်းႁၵ်ႉၼႃႇ တူဝ်ၼႃႇ။ ယႃႇလိုမ်းၼႃႇ။ ႁဝ်းႁၵ်ႉသူၼႃႇ တူဝ်ၼႃႇ။ ယႃႇလိုမ်းၼႃႇ ဢူၼ်ယုမ်ႉယုမ်ႉ မွႆၶုပ်ႉယုပ်ႉ။ လိုမ်း လိုမ်း လိုမ်း။ ဝၼ်းၼႆႉ ႁဝ်းလႆႈမိူဝ်းပၢႆႈတူဝ်ၼၼ်ႉၼႃႇ။ မိူဝ်းၼႃႇ မိူဝ်းၼႃႇ။ ႁဝ်းတေၵႂႃႇပွႆးထူပ်းၵၼ်လႄႈၼႃႇ။ ယႃႇလိုမ်း။ ၶႂ်ႈမၼ်းပဵၼ်ၼေႃႈ ပီႈၼႆႉၵေႃႈ သူၼ်ၼင်ႇၼေႃႈ။ လွင်ႈတူၺ်းၼႂ်းထႅင်ႈဝၼ်းၵွၼ်ႇ။ သဝႃႇၶမ်းၼၼ်ႉၼႆႉ ၵေႃႈတူၵ်းၽၢင် ယဝ်ႉထၢင်ႇၼႆႉ ပွႆးဢဝ်ၸိၼ်ပႆ လႆႈၵွင်ႈမူး မႄႈႁွင်ႈသွၼ်ၶႃႈ။ ၵေႃႈၵၼ်ၼႃႇလႄႈ။ ယုမ်ႉယုမ်ႉ မႂ်ႇထုၵ်ႇယုမ်ႉၼႆဢႃႈ။ ၼႆ ၼႆ သင်ဝႃႈမိူဝ်ႈၼႆႉ ယူႇ ၵူၼ်းၼၼ်ႉ တႄႉ ဝၼ်းပုတ်ႉၼႃႇ ၼႆႉၼႃႇ မီးၵူၼ်းၼၼ်ႉၼေႃႈ။ ႁူပ်ႉၵၼ်ၼႆႉၼႃႇ ၵေႃႈလၵ်းၶႃႈ ဢွၼ်ႇၶၢဝ်ၶၢဝ်။ လွႆၵွင်းမူး မႄႈႁွင်ႈသွၼ်ၶႃႈ ပဵၼ်ပွႆးၵၼ် သင်ႇၵၢၼ်းၼႆႉၶႃႈ ပွႆးသင်ႇၵၢၼ်း ပွႆးသင်ႇၵၢၼ်းၵထိၼ်ႇၼႆႉၶႃႈဝႃႈ။ ပီႈလွၵ်ႇယၢၵ်ႈတူၺ်း တီႈၼႂ်းၵႄႈပွႆးၵႄႈလၢင်း ၵူၺ်းယၢမ်းၼႆႉ ၸိုဝ်ႈႁႂ်ႈၸဝ်ႈလႆႈထူပ်း တေႃႇႁၼ်ယႃႇလူႇဢေႇႁႃႇၼႃႇ။ ဢေႃႈ ၼႆႉ ၼွင်ႉယိင်းၼႃႇ ၼွင်ႉ လုၵ်ႉတၢင်းလႂ်မႃးလႃႇ ပီႈ။ ၼၼ်ႉၼႆႉလႄႈ တီႈဝႃႈ ယူႇၸိုင်ႈတႆးမိူင်း မႄႈႁွင်ႈသွၼ် ၼႂ်းမိူင်းသၢမ်မွၵ်ႇလူင်ၼႆႉလႄႈ ၵွပ်ႈပိူဝ်ႈဝႃႈ မိူဝ်ႈၼႆႉ သြႃႇၸဝ်ႈၶဝ် ၸဝ်ႈႁဝ်းၶဝ်ၼႆႉ လႆႈႁဵတ်းပၢင်ပွႆးၵထိၼ်ႇၼႆႉၼေႃႈ တီႈလွႆထၢတ်ႈလူင်ၵွင်းမူးၶဝ်ၼႆႉ ပီႈၵေႃႈလႆႈမႃးၼႆႉ မႃးလႆႈႁူပ်ႉၺႃးၼွင်ႉၼႆႉ တီႈၶႂ်ႈထၢမ်တွပ်ႇလႆႈၼွင်ႉ ၼွင်ႉမႃးၵေႃႉလဵဝ်မႃးၼႆႉ။ မႃးလႆႈမႃးလၢႆၵေႃႉလၢႆၵူၼ်းၶႃႈ ပီႈၸဝ်ႈဢိူၺ်း ပီႈဢၢႆႈၼႆႉ မႃးတႄႉ မႃးၵၼ်ၼမ်ၶႃႈၼႆႉ ထိုင်မႃးထႅဝ်ပီႈၼႆႉ ၵဵပ်းဝႆႉၵႄႈလၢၼ်ႉၼႆႉ သမ်ႉမႃးမီးဢဝ်ၼွင်ႉၵေႃႉလဵဝ်။ ที่วัดกงมู แม่ฮ่องสอนค่ะ ၵွၼ်ႇၼႃႇၶႃႈ ၼွင်ႉယိင်းၵၼ်ၼႆႉ ပီႈၵေႃႈ ၵွပ်ႈပိူဝ်ႈဝႃႈ မႃးၵေႃႉလဵဝ်ၵူၺ်းၵူၺ်းယဝ်ႉလႄႈ တူၺ်းလူ ၼႂ်းပၢင်ပွႆးလူင်ၼႆႉ ၵူၼ်းၵေႃႈၵိုၼ်းၼႆႉ ငိုၼ်းၵေႃႈၶွၼ်ႈသေလႄႈ ပီႈသမ်ႉလႆႈၵႂႃႇ ၵေႃႉလဵဝ်ပႆၵေႃႉလဵဝ် ၸိူင်ႉၼႆၼႆႉ လႆႈမႃးႁူပ်ႉမႃးၺႃးၼွင်ႉၸိူင်ႉၼႆၼႆႉ ပီႈၶႂ်ႈမီးၵႂၢမ်းဢွၼ်ႇၶေႃႈၼိုင်ႈသွင်ၵမ်းၼႆႉ တွင်ႈထၢမ်ၼွင်ႉဢူၺ်းၼႆႉၼႃႇ။ ၵူၼ်းၵေႃႈၵိုၼ်း ၶႅၵ်ႇၵေႃႈၶွၼ်ႈ မိူၼ်ၼႆၼႆႉ ပီႈပေႃးၶႂ်ႈၼွၼ်းယဝ်ႉ။ ဢၼ်ၼႆႉ ၼွင်ႉယိင်းဢၢႆႈၼႆႉ ပေႃးဝႃႈလွင်ႈလုၵ်ႈလၢင်းၼၢင်းမႄႈမၼ်းလႆႈဝႆႉၵႆၵႆလႃႈ သူဢမ်ႇမီး ဝႆႉၵႆၵႆလႃႈလႄႈ ပေႃးဝႃႈမီးၼႆၵေႃႈ ပီႈပၢၼ်မႃး ၼွင်ႉ ပီႈၵေႃႉလဵဝ်ဝႆႉလႆႈၼႆၼႃႇ ၼွင်ႉယိင်းဢၢႆႈ။ ယုမ်ႇလႆႈၶႃႈ။ ယုမ်ႇလႆႈ ၼွင်ႉယိင်းဢၢႆႈၼႆႉ ယုမ်ႇလႆႈ ယုမ်ႇလႆႈၼႆ ၼွင်ႉပႂ်ႉထွမ်ႇလႆႈၼႃႇ ၼွင်ႉယိင်းဢၢႆႈ။ ဢေႃႈၶႃႈ။ သဝၢတ်ႈထွမ်ႇဢိူဝ်ႈ သဝၢတ်ႈထွမ်ႇဢိူဝ်ႈ သူဢႅတ်ႇၵူၼ်းလဝ်ႈ မႃးသဝ်းႁိမ်းၸၢႆးလူႉယမ် တေႃႈလဵဝ်ၼႆႉႁဝ်း ပီႈတေလၢတ်ႈၵႂၢမ်းဢႃႇမႅင်ႇ ဢေႃႈ လွင်ႈတၢင်းႁၵ်ႉပဵင်းလႅင်းဢႃႇ ၸွမ်းၼွင်ႉမူၼ်းၼႃႇ။ ၵႃႈႁဵတ်းလုၵ်ႈၶႃႈ ၼႆႉ ၼွင်ႉၼႆႉ ၵႂႃႇၸွမ်းမႂ်းလူး ၼႆႉ လုၵ်ႈႁႃး ပေႃးၵေႃႉယႂ်ႇတၢၼ်ႇၼႆႉ သူပႆႇမိူဝ်းလႃႇ ၼႆလူး ၵမ်းၼႆႉ။ ႁဝ်းလႆႈမႃးႁူပ်ႉၺႃး တီႈၼႂ်းၵႄႈပွႆးၵႄႈလမ်း ပိူဝ်ႈယၢမ်းတေႃႈလဵဝ်ၼႆႉ ယွၼ်းတွင်ႈထၢမ်ၼိုင်ႈ ဢိတ်းၼိုင်ႈဝၼ်း မႆႉၵွၼ်ႇ ယႃႇပၼ်တူၺ်းယႃႇၸႂ်။ ဢၼ်ၼႆႉ ၼွင်ႉယိင်းၵေႃႈ ၸၢင်ႈပဵၼ်ၼီႈသိၼ်ၼီႈၼၼ်ႉ ပႆႇၵိၼ်ႁွႆလုၵ်ႈယုင်ႈၼႆႉ ပႆႇမႃးလၢႆပီယဝ်ႉ လုၵ်ႈၵေႃႈယႃႇလႆႈၵိၼ်ႁွႆၼႃႇ။ မိူဝ်ႈပီႈတႄႉၼႃႇ ၸူမ်းသမ်ႉမႃးၼမ်ၼႃႇ ပုၼ်ႈၼႃႇ တႃႇပီႈလႆႈမႃးႁူပ်ႉၺႃးၼေႃႈၼႃႇပီႈ ၽေးဝႃႈသဝ်းတီႈၵႅင်ႈ မႆႈတူင်ႇႁွတ်ႈယဝ်ႉမႃး။ ၽႃႈၵႃႈၼႃႈလမ်းမႃး ၼွင်ႉၶမ်းပီႈၼေႃႈ ဢၼ်တွၼ်ႈႁဝ်းတႄႉ သဝ်းတီႈတိူင်းၽူႈမိူင်းၼႆႉ ပီႈႁဝ်းၵေႃႈ လွင်ႈပႆမွင်းယူႇတႃႇသေႇ တၢင်းႁၵ်ႉၶဝ်ၼႆႉ ပဵၼ်ဝၢင်းမႃးၵႄႈ ဢီႈဝႆႉပၼ်ၽၼ်းၵေႃႈ ၼမ် ပီႈပုၼ်ႇယွင်ႇၸႂ်လႅမ်ႈ ပီႈပုၼ်ႇယွင်ႇၸႂ်လႅမ်ႈ။ သင်ဢၢႆႈဝၼ်းၵေႃႈ ပဵၼ်ဝၼ်း ပေႃးဝႃႈသူႁၵ်ႉသေတၢင်းႁဝ်းၼႃႇ လဝ်ႈႁွမ်လဵင်ႉယၢင်း ၶၢဝ်းဢၼ်လွင်ႈဝႃႈ တီႈတဵင်ထုင်ႉမိူင်းၼႆႉ တီႈသွင်ပျေႃႇ တၢင်းၵေႇသေႃးၸႂ်ၼေႃႈ။ မႄႈႁွင်ႈသွၼ်ၶႃႈ လွႆၵွင်းမူးၶႃႈ လွႆၵွင်းမူး မႄႈႁွင်ႈသွၼ်ၶႃႈ။ ၼွင်ႉပီႈပဵၼ်ဢွၵ်ႇ တီႈႁိူၼ်းပီႈၼၼ်ႉၼႃႇ ယိၼ်းယၢင်ႈသွမ်ႈမႃးၽႂ်လႃႇ ယၢမ်းတေႃႈလဵဝ်ၼႆႉ ႁဝ်းပီႈယွၼ်း လႆႈထၢမ်တွင်းတူၺ်း ၼွင်ႉဢိူၺ်း ပီႈၶိုၼ်း တွပ်ႇသေၵမ်းၼႃႇ ပီႈသေၵမ်း။ မႃးၵေႃႉလဵဝ်ၵူၺ်းၶႃႈၼႃႇ ပီႈၼႆႉ ၶဝ်ၵေႃႈဝႃႈ ယူႇၵေႃႉလဵဝ် ယူႇၵေႃႉလဵဝ် ၵေႃႈလႆႈၼႆႉ မႃးပွႆႇၵေႃႈ မႃးၵေႃႉလဵဝ် ၵေႃႈလႆႈမႃးထူပ်းၼႃႇ ပီႈဢေႃႈၶႃႈၼႆႉ။ ထၢမ်မႃးၼွင်ႉဢိူၺ်း ပီႈဢၼ်တွၼ်ႈႁဝ်းတႄႉ ၸွမ်းဝႃႈၸွမ်း ထၢမ်မႃးၼွင်ႉဢိူၺ်း ပီႈဢၼ်တွၼ်ႈႁဝ်းတႄႉ ၸွမ်းဝႃႈၸွမ်းယဝ်ႉ မႃးလႆႈႁၼ်ႁူပ်ႉၺႃး ၼႃႈဝၢၼ်ႈၼႃႈပၢင် မႂ်ႇသုင်ၶႃႈ တေႃႈလႅၼ် သင်ၸိူဝ်ႉသူႁၵ်ႉႁဝ်းတႄႉ ၸိုင်ႁႂ်ႈပေႃးလႆႈ မိူဝ်းႁူမ်ႈမႃးတင်းၽႃႈၽူင်ႉၽႅၼ် ၵိုၵ်းႁူမ်ႈတၢင်းသူၼႆႉ ၼႆႉၼေႃႈ။ ၸွင်ႇတေပဵၼ်သႂ်ႇတၢင်းဢၼ်လီယူႇတီႈ လုၵ်ႈမေးတီႈဢၼ်ၸႂ်မႃး ၸိူဝ်းၶဝ်မိူင်းလႃႈၼႆႉ ႁႂ်ႈပွၵ်ႈမိူဝ်းၶိုၼ်းႁိူၼ်းဝႆးဝႆး ဢမ်ႇႁူႉၶႃႈၼႆႉ ၵိၼ်မႃးႁွင်ႉၵႂၢမ်း ယွတ်ႈၼွင်ႉၸိူဝ်းၼႆႉ ၸွင်ႇတေႁၵ်ႉတႄႉၶႃႈၼႃႇ။ ပဵၼ်ပွႆးသင်ႇၵၢၼ်းၵထိၼ်ႇၶႃႈ။ သင်ႇၵၢၼ်းၵထိၼ်ႇ ၼႆႉၵေႃႈ တၢင်းႁိူၼ်းတၢင်းယေး လုၵ်ႈမေးႁိုဝ်မီးလႃးလႃးၼႃႇ ပီႈၸဝ်ႈၶဝ်မႃးၼႂ်းပွႆး ယုမ်ႇလွႆဢၼ်တီႈႁႂ်ႈပေႃးလႆႈမီးသတ်ႉၸႃႇပဵၼ် ၵူႈၵေႃႉဢိူၼ်ႈၶၢင်ႈသၢင်ႈ ပေႃးဝႃႈသူႁၵ်ႉႁဝ်းၵေႃႈ ယင်းယႃႇပၼ်ႁႂ်ႈႁဝ်းမွင်ၼႃႇ။ ပဵၼ်ႇပႆပဵၼ်ႇမႃး။ ယိၼ်းၸူမ်းယဝ်ႉၶႃႈ။ ထၢမ်မႃးၼွင်ႉဢိူၺ်းပီႈ ၵူၼ်း ၶွင်ပိူဝ်ႈႁဝ်းႁၵ်ႉၼႆလႄႈ ႁဝ်းလၢတ်ႈ ၶွင်ပိူဝ်ႈႁဝ်းမၵ်ႉသူၼႆႉ တေလႆႈမိူဝ်းႁူမ်ႈၵႂၢင်ႈ ႁွင်ႈႁိူၼ်းႁွင်ႈယေး လဵၵ်ႉဢေႇၼွင်ႉပီႈ ႁဝ်းမွၵ်ႇၼႄၼၢင်းပီႈလႄႈၼႃႈ။ ၶႃႈၼွင်ႉပီႈ ပေႃးဝႃႈပဵၼ်လႆႈ ပေႃးဝႃႈၼွင်ႉပီႈၼႆႉၵေႃႈ ပႆလဵၼ်ႈလႆႈတႄႉ ၸိုင်ႁႂ်ႈသူလႄႈၼွင်ႉပီႈႁဝ်းၼႆႉ မိူဝ်းၵွၼ်ႇၼႃႇ သေလႄႈၼွၼ်းၼႃႇၶႃႈ။ ဢၼ်ၼႆႉၼႆႉၶႃႈ လၢတ်ႈဝႆႉပဵၼ်မႅၼ်ႈမၼ်းၼေႃႈ။ ၼႃႇၼႃႇ လွင်ႈပီႈဢၼ်တွၼ်ႈဢႃႇသႆႈ ပီႈႁဝ်းတႄႉ ႁၢမ်ႈလွတ်ႈၽွၼ်းၼႃႇ ၼႃႇပီႈၼႃႇ လွတ်ႈၽွၼ်းၼႃႇ မႆႈပွတ်း ၵေႃႈလႆႈသမ်ႉမီးသဵၼ်ႈမီးမႃး ပုၼ်ႈတႃႇႁဝ်းတေႁၢမ်ႈလွတ်ႈၽွၼ်း မႆႈပွတ်း မီးသဵၼ်ႈမီးၼမ် ၶႃႈမႃးလွင်ႈပီႈ ၶမ်ႈၶိုၼ်းၼႂ်းတၢင်းပီႈ ယွၼ်း ဢေႃႈၶႃႈ သႃႇထု ၽွမ်ႉမိူၼ်ၵၼ်ၶႃႈ ပီႈဝႃႈ လႆႈဢေႃႈ လႆႈဢေႃႈ ၵူၼ်းထႆးဢမ်ႇႁၢင်ႈလီၶႃႈ မႂ်ႇသုင်မိူၼ်ၵၼ်ၶႃႈ လီလႆႈၶႃႈ မႄႈႁွင်ႈသွၼ်ဢေႃႈ ပဵၼ်ဝတ်ႉလွႆၵွင်းမူးၼႆၶႃႈဢေႃႈ ပဵၼ်ပွႆးၵထိၼ်ႇ ပဵၼ်ပွႆးၵထိၼ်ႇၼႆၶႃႈၼေႃႈ။ ၵေႃႈလႆႈၵေႃႈ ၼွင်ႉမႃးၸွမ်း ၵေႃႈႁၵ်ႉၼွင်ႉၼႆႉ ၼွင်ႉဢဝ်ဝႆႉ ဝႆႉတၢင်းပုၼ်ႉႁႃၼွင်ႉၼႆႉ ၼွင်ႉၵေႃႈတတ်း သိၼ် 10 ပီ 10 ပီၵႂႃႇယဝ်ႉၶႃႈ။ မႃးၶႃႈ မႃးၶႃႈ ၶႂ်ႈတွၼ်ႈငိုၼ်းသူၵေႃႈ မႃးတၢင်းၼႆႈၶႃႈ ယိၼ်းလီတွၼ်ႈႁပ်ႉၶႃႈ။ ၵေႃႈပလၢတ်ႈပဵၼ်လူၺ်ႈၼေႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ ပီႈၼွင်ႉတႆးလႃႈသဵဝ်ႈၶဝ်ၶႃႈ ယိၼ်းၸူမ်းၵေႃႈ ယိၼ်းၸူမ်းၼမ်ၼမ်ၶႃႈ။ တီႈၼႆႈ ႁဝ်းယူႇမိူင်းသၢမ်မွၵ်ႇၼႆႉ ၼွင်ႉယိင်းၼႆႉ ႁဝ်းမုင်ႈမွင်း ၶွပ်ႈၸႂ်ၶႃႈ တီႈၶဝ်ႈမႃးတူၺ်းၶႃႈၼေႃႈ ယိၼ်းၸူမ်းၶွပ်ႈၸႂ်ၶႃႈ တီႈၸွႆႈပၼ်ဢဵၼ်ပၼ်ႁႅင်းၶႃႈ။ ယိၼ်းၸူမ်းမိူၼ်ၵၼ်ၶႃႈ တီႈၶဝ်ႈမႃးတူၺ်းၶႃႈ။ ၶႂ်ႈၼွၼ်းယူႇၵေႃႈ ဢမ်ႇၸၢင်ႈႁဵတ်းၸိူင်ႉၶႃႈ။ ၵွပ်ႈပိူဝ်ႈဝႃႈ ဢၼ်ၼႆႉ တဵင်ႈၶိုၼ်းဢေႃႈ လိူၵ်ႈတဵင်ႈၶိုၼ်းဢေႃႈ။ မႂ်ႇသုင်မိူၼ်ၵၼ်ၶႃႈ မႂ်ႇသုင်မိူၼ်ၵၼ်ၶႃႈ။ မႂ်ႇသုင်ပီႈၼွင်ႉတႆးႁဝ်းၶဝ် ၵူႈၵေႃႉတီႈၶဝ်ႈမႃးတူၺ်းၶႃႈၼေႃႈ။ မႂ်ႇသုင်တီႈပၼ်ဢဵၼ်ပၼ်ႁႅင်းႁဝ်းၶႃႈ ပီႈၼွင်ႉၸႃႇသဵင်ႈတႆးၼႆႉၶႃႈၼေႃႈ။ မႂ်ႇသုင်ယႂ်ႇယႂ်ႇၼမ်ၼမ်ၶႃႈ။ ပီႈတၢင်းၵႂႃႇလူၺ်ႈ ၼွင်ႉယိင်းၵၼ်ၼႆႉ ပီႈၵေႃႈ ၶွပ်ႈၶုၼ်းၶႃႈ။ ၼွင်ႉၸႂ်လႄႈ ၵေႃႈသၼုၵ်ႉၼႃႇၶႃႈ။ မၼ်းပဵၼ်ၼႃႇ ယၢင်ႇဢလႆႈၼႆႉ တုၵ်ႉၶ ၶွပ်ႈၶုၼ်းၼႃႇၶႃႈ ၼွင်ႉယိင်းဢိူၺ်း။ ၶမ်ႈၼႆႉပဵၼ်ၶမ်ႈၶိုၼ်းလႅၵ်ႈဢေႃႈ ပဵၼ်ၶမ်ႈၶိုၼ်းထီႉၼိုင်ႈၼႆၶႃႈၼေႃႈ။ မီးသီႇၶမ်ႈၶႃႈ မီးသီႇၶမ်ႈၶႃႈ။ ပေႃးဝႃႈၼႆၼႆႉ ပီႈဢဝ်မႃးယဝ်ႉဝႆႉ ၼွင်ႉယိင်းဢိူၺ်း ၼွင်ႉၵေႃႈႁၼ်ယဝ်ႉဝႆႉ ပီႈ ပဵၼ်လႆႈယူႇၼႄႇ ၼွင်ႉယိင်းဢဝ်တဵၵ်းၵၼ်ယူႇၼႄႇ ၼွင်ႉယိင်းဢႃႈ။ ၵူၼ်းယဝ်ႉ ၼွင်ႉယိင်းဢႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ ပီႈၼွင်ႉတႆး ၵူၼ်းႁၢင်ႈလီႁဝ်းၶႃႈ တီႈယူႇတၢင်းၵုင်းထဵပ်ႈၶႃႈၼေႃႈ တီႈၶဝ်ႈမႃးႁပ်ႉထွမ်ႇၶႃႈၼေႃႈ တီႈမႃးပၼ်ဢဵၼ်ပၼ်ႁႅင်းႁဝ်းၶႃႈ ဢမ်ႇဝႃႈပီႈၼွင်ႉႁဝ်းၶႃႈ ၵူႈတီႈတီႈ ၵူႈမိူင်းမိူင်း ၵူႈၼႄႇၼႄႇ ၵူႈဢိူင်ႇဢိူင်ႇၶႃႈၼေႃႈ တီႈၸမ်တီႈၵႆၶႃႈၼေႃႈ ယိၼ်းၸူမ်းၶွပ်ႈၸႂ် တီႈၶဝ်ႈမႃးပၼ်ႁႅင်းႁဝ်းၶႃႈ ပီႈၼွင်ႉ မူႇၸုမ်းၸႃႉသႅင် ႁႅင်းမႂ်ႇႁဝ်းၶႃႈ ၼႆၶႃႈၼေႃႈ မႂ်ႇသုင်ၶႃႈ ယိၼ်းၸူမ်းၶွပ်ႈၸႂ်ၶႃႈ။ လႆႈၵၢၼ်တူၺ်းၵၢၼ်တၢင်း မူႇလူင်ယဝ်ႉၼႆႉ ႁႃပီႈၼွင်ႉၼႆႉၵေႃႈ မိူဝ်ႈၼၼ်ႉၼႃႇၼေႃႈ ၼွင်ႉယိင်းဢိူၺ်း။ ဢေႃႈ ပီႈၼွင်ႉသႅၼ်ဝီႁွင်ႇၶႃႈ ပီႈၼွင်ႉသႅၼ်ဝီႁွင်ႇၶႃႈ ၼွင်ႉသမီးလူင်ႁဝ်းၶႃႈ ၼွင်ႉၼူၼ်းၶိၼ် ၼႆၶႃႈၼေႃႈ ယူႇတၢင်းသႅၼ်ဝီႁွင်ႇၶႃႈ။ ၸိုဝ်ႈႁွင်ႉ ၼွင်ႉသမီးလူင်ႁဝ်းၶႃႈ မေႃၵႂၢမ်းႁဝ်းၶႃႈ ၸိုဝ်ႈ ၼွင်ႉၼူၼ်းၶိၼ် ၼႆၶႃႈၼေႃႈ။ မေႃၵႂၢမ်းၵူၼ်းၸၢႆးႁဝ်းၶႃႈ ၸိုဝ်ႈပီႈၸၢႆးတၼ်းလူ ၼႆၶႃႈၼေႃႈ။ ปากแม่ใหญ่จัง ปากแม่ใหญ่ น่ะ ၸဝ်ႈယႂ်ႇ ၸဝ်ႈယႂ်ႇၼွင်ႉယိင်းဢိူၺ်း။ ပိၼ်ႇယွင်ႇယႂ်ႇၼွင်ႉ ၼွင်ႉယိင်းဢိူၺ်းၼႆႉ ပေႃးဝႃႈၼွင်ႉပဵၼ်ၸိူင်ႉၼႆ ၶမ်ႈၶိုၼ်းၼႆႉၼႆ တီႈၼႆႈႁွင်ႉၼွင်ႉမိူဝ်းၸွမ်းၵမ်းလဵဝ်။ ပဵၼ်ပွႆးသင်ႇၵၢၼ်းၵထိၼ်ႇၶႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ မႂ်ႇသုင်မိူၼ်ၵၼ်ၶႃႈ မႂ်ႇသုင်ၶႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ ယိၼ်းၸူမ်းၶွပ်ႈၸႂ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ဢမ်ႇဝႃႈပီႈၼွင်ႉႁဝ်းၶႃႈ ယူႇမိူင်းတႆးၵေႃႈလီၶႃႈၼေႃႈ ယူႇတၢင်းသႅၼ်ဝီႁွင်ႇၵေႃႈလီ ယူႇတီႈၵူႈတီႈၵူႈတၢင်း ၵူႈမိူင်းမိူင်းၶႃႈၼေႃႈ ဢမ်ႇဝႃႈတၢင်းၵဵင်းမႆႇလႄႈ ၵုင်းထဵပ်ႈၶႃႈၼေႃႈ ယူႇလၢႆတီႈ တီႈလၢႆတၢင်းၵေႃႈ တီႈၶဝ်ႈမႃးတူၺ်းႁဝ်းၶႃႈ တီႈမႃးပၼ်ဢဵၼ်ပၼ်ႁႅင်းႁဝ်းၶႃႈၼႆ ယိၼ်းၸူမ်းၶွပ်ႈၸႂ်ယႂ်ႇယႂ်ႇၼမ်ၼမ်သေၵမ်းၶႃႈၼေႃႈ။ ႁႂ်ႈယူႇလီမီးငိုၼ်း ႁႂ်ႈပေႃးလႆႈတိူဝ်းတွၼ်းၵႂႃႇဝၼ်းတႃႇမိူဝ်းၼႃႈၶႃႈၼေႃႈ။ ၸွပ်ႇယဝ်ႉ ၼွင်ႉယိင်းဢိူၺ်း။ ပဵၼ်ၼွင်ႉယိင်းဢိူၺ်းၼႆႉ ၼွင်ႉၵေႃႈ ပဵၼ်ဢၼ် ၶွင်ႉၸွမ်းပီႈသေလႄႈၼႆႉ ပိူၼ်ႈၼႆႉၵေႃႈ ႁႃဝၼ်းၵၼ်ၵႂႃႇလီ တၢင်းၼႆႉၼႃႇ ၼွင်ႉၼႆႉ။ ဢေႃႈၶႃႈ ပီႈၸမ်ႉတေဢွၼ်ၼွင်ႉၵေႃႈလႄႈ တၢင်းၼႆႉၶႃႈ မိူဝ်ႈလႂ် တၢင်းၼႆႉ ၼွင်ႉႁဝ်းၵႂႃႇဝႆႈၽြႃး တၢင်းၼႆႉ ၼွင်ႉယိင်းဢိူၺ်း မႃးလႄႈ။ ဢေႃႈၶႃႈ ပီႈ။ ဢေႃႈၶႃႈ ၵူၼ်းတူၺ်းမၼ်းတဵမ် ၼွင်ႉဢိူၺ်း ၵူၼ်းဢဵတ်းၵေႃႉၼႆႉ ပႆဝႃႈ ၶႃႈ ႁၼ်ၼႃႈ ၵမ်းတေတူၵ်းၸႂ်ဢေႃႈ ၵမ်းတေတူၵ်းၸႂ်။ ၼွင်ႉယိင်းဢွၼ်ႇၼႃႇ ႁဝ်းပီႈတေႁၵ်ႉယိင်ႈၵႂႃႇ မိူဝ်ႈၶဝ်ပဵၼ်တူၺ်းႁိူၼ်းၼႃႈၵၼ်ၼေႃႈ။ ယွၵ်ႇလႅၼ်ၼွင်ႉယိင်းၼႃႇ ႁပ်ႉၽေး ဢမ်ႇပွႆႇပႅတ်ႈတီႈ ပွႆႇပႅတ်ႈ။ ပွႆးသင်ႇၵၢၼ်းၵထိၼ်ႇ တီႈမႄႈႁွင်ႈသွၼ်ၼႆၶႃႈၼေႃႈ။ ဢၼ်ၼႃႇ ဢၼ်ၼႆႉႁဝ်း ပီႈၼႆႉၵေႃႈ တေႁၵ်ႉပႅင်း ၼႆၶႃႈၼေႃႈ။ မႂ်ႇသုင်မိူၼ်ၵၼ်ၶႃႈ။ ႁဝ်းပီႈၼႆႉၵေႃႈ တေႁၵ်ႉပႅင်း ႁၵ်ႉႁႅင်း ယႂ်ႇၼမ်ၼႃႇၵိုၼ်း။ ထႅင်ႈၼႃႇ။ ပေႃးဝႃႈသူလႄႈၶဝ်တႄႉ တိုၼ်းဝႃႈဢၼ်ႁူမ်ႈ ၵႂႃႇ ဢၼ်ၼႆႉဢမ်ႇၸႂ်ႈၶႃႈ ပဵၼ်ၸဝ်ႈသႅင်လႅင်း မႂ်ႇတၢင်းပဵင်းလူင်ၼႆႉဢေႃႈ မႃးၸွႆႈၶႃႈ။ ပဵၼ်ၸုမ်းၸဝ်ႈသႅင်လႅင်း ၵူၼ်းလူင်ၶိူဝ်းတႆးၽွမ်ႉ မႃးၸွႆႈၶႃႈ။ ပဵၼ်ပွႆးတၢင်းမႄႈႁွင်ႈသွၼ်ၼႆႉဢေႃႈ ပဵၼ်ပွႆးတၢင်းမႄႈႁွင်ႈသွၼ် ပဵၼ်ပွႆးသၢင်ႇၵၢၼ်းၵထိၼ်ၼႆၶႃႈဝႃႈၼေႃႈ။ ပီႈၸၢႆးၵႃႈလူႇဢႃႈ ၼွင်ႉပႂ်ႉၵိၼ်ၶဝ်ႈမုၼ်းသူ ဢလူဝ်ႇ ယုမ်ႇယုမ်ႇမွႆႇမွႆႇ သူမႆႈၵေႃႈ ႁႅင်းသူၵႂႃႇလႄႈၼႆ။ ၽႂ်ၵေႃႈႁူႉ သူၵႃႈတၢၼ်ႇၼႆႉ။ ပီႈၸၢႆးၵႃႈလူႇ ၽႂ်ၼႆႉ ပီႈၸၢႆးၵႃႈလူႇ။ ႁႃး။ ၼွင်ႉႁႂ်ႈပီႈၵႂႃႇသိုဝ်ႉၶဝ်ႈမုၼ်း ႁဵတ်းသင်ပီႈမႃးၵဝ်း ၼွင်ႉယိင်းမႃးယူႇလႃႇပီႈ။ မၼ်းၸႂ်ႈၸိူင်ႉၼၼ် ၼွင်ႉယိင်းဢိူၺ်း။ ပီႈဢမ်ႇၸႂ်ႈ ၼွင်ႉမႃးလႆႈမႃးႁၼ်ၵပ်းတႃ ပေႃးဝႃႈႁၼ်ပီႈလႄႈတင်းၼွင်ႉ ၼွင်ႉသၢဝ် ၼွင်ႉၸိုဝ်ႈသင်လႃႇပီႈ။ ၸိုဝ်ႈၼွင်ႉၶမ်းၼူၼ်းၶႃႈပီႈ။ ၼွင်ႉမႃးလႄႇပွႆးႁႃႉ ၼွင်ႉမႃးၵဝ်းၽူဝ်ပီႈႁႃႉ ၼွင်ႉဢိူၺ်း။ ဢေႃႈ မိူဝ်ႈၼွင်ႉမႃးတႄႉ ၼွင်ႉဢဵတ်းဢၢၼ်းမႃးလႄႇပွႆးၶႃႈပီႈ မႃးၵွမ်ႉတၢင်းယဝ်ႉလႄႈ ၶႂ်ႈမႃးႁူပ်ႉမႃးၺႃး ၵေႃႈပဵၼ်ပီႈၸၢႆးတၢၼ်ႇလူႇၶႃႈၼႆ သမ်ႉဝႃႈ ပဵၼ်ၼႆၵေႃႈ ႁၵ်ႉၵေႃႈပႅင်းၼႆၶႃႈၼႃႇပီႈၵေႃႈ။ ဢေႃႈ ၵႂၢမ်းပီႈၸၢႆးတၢၼ်ႇလူႇလႄႈ ပီႈၸၢႆးတၢၼ်ႇလူႇ ၼွင်ႉၶမ်းၼူၼ်းၼႆၶႃႈၼေႃႈ။ ၼွင်ႉၶမ်းၼူၼ်းၶႃႈ။ တုမ်ႉယၢမ်းၵၼ် ႁၢမ်ႈလၢတ်ႈတေႃႇၵၼ်ႁႂ်ႈၼႆ သူၵေႃႈ။ ပီႈၸၢႆးတၢၼ်ႇလူႇၼႆႉ ၼွင်ႉသမ်ႉဝူၼ်ႉပွင်ႇၶႃႈယဝ်ႉၼႆပီႈ ႁဵတ်းသင်ၶႃႈလႃႇပီႈ။ မိူဝ်ႈတၢင်းပီႈဝႃႈႁၵ်ႉၼွင်ႉၵေႃႉလဵဝ် ပီႈဝႃႈပေႃးမီးလုၵ်ႈမီးလၢင်းမႃး ပီႈဝႃႈဢမ်ႇပႅတ်ႈဢမ်ႇၽၢတ်ႇၼွင်ႉၼႆ ႁဵတ်းသင်လႄႈ ပီႈသမ်ႉၵႂႃႇႁႃၵဝ်ႇၵေႃႉမႂ်ႇထႅင်ႈၶႃႈလႃႇ ပီႈၸၢႆးတၢၼ်ႇလူႇ ၼွင်ႉပွင်ႇၸႂ်ၶႃႈပီႈ။ ၼွင်ႉယိင်းဢိူၺ်းၼႆႉ သူ မိူဝ်ႈၵႆႈႁဝ်းၵေႃႈလၢတ်ႈသူယူႇၼၼ်ႉၼႃႇ ႁဝ်းတေၵႂႃႇတီႈပွႆးၼႆႉ ၵႂႃႇသူးတွင်း ၵႂႃႇလွင်းမွၵ်ႇႁႂ်ႈၼႃႈႁိူၼ်းတႃယေးႁဝ်းၼၼ်ႉ သမ်ႉပေႃးတေလႆႈ မၼ်ႈၵိုမ်းသၢမ်ၶႃၵဵင်းယၼ်မၼ်း ဢၼ်ဝႃႈၼၼ်ႉဢေႃႈ ၼွင်ႉယိင်းဢိူၺ်း။ သူၵေႃႈယိၼ်းႁူလႃႇ မိူဝ်ႈၵႆႈႁဝ်းဝႃႈသူၼၼ်ႉၼႃႇ။ ၼွင်ႉပွင်ႇၸႂ်ၶႃႈ ပီႈဢိူၺ်း ၸွင်ႇၵေႃႈ ဢၼ်ၼႆႉႁူဝ်ၸႂ်ၵူၼ်းၸၢႆးၼႆႉ တူၼ်ႈမၼ်းမိူၼ်ၼင်ႇၽႃႈၵိၼ်ၸဵင်ႇ မၼ်းမႅၼ်ႈတႄႉၶႃႈယဝ်ႉ။ ဢေႃႈၶႃႈ။ ၼွင်ႉၵေႃႈ မီးမေႃ ၵႂၢမ်းပီႈၸၢႆးတၢၼ်ႇလူႇၶႃႈၼေႃႈ လႄႈၵေႃႈ မီးမေႃၵႂၢမ်းပီႈၼၢင်းၶမ်းၼူၼ်းႁဝ်းၶႃႈ မီးမေႃၵႂၢမ်းႁဝ်းၶႃႈ ပီႈၼၢင်းၶမ်းလဵၵ်ႉႁဝ်းၶႃႈၼေႃႈ မီးလၢႆၵေႃႉလၢႆၵူၼ်းၶႃႈ။ ပီႈသမ်ႉလၢတ်ႈၼွင်ႉဝႃႈ ပီႈတေဢမ်ႇမီးၵေႃႉလႂ် ပီႈတေႁၵ်ႉၼွင်ႉၵေႃႉလဵဝ်ၼႆ ပီႈဢိူၺ်း ႁဵတ်းၸိူင်ႉႁိုဝ်လႄႈ ပီႈသမ်ႉၵႂႃႇမီးၵေႃႉမႂ်ႇထႅင်ႈၶႃႈလႃႇ ပီႈဢိူၺ်း။ ၼွင်ႉယိင်း သူ ဢၼ်ၼႆႉမၼ်းပဵၼ် ဝူၼ်ႉႁွင်ႉဢၵျွင်းဝၼ်းလင် ႁဝ်းထိုင်မႃးႁူပ်ႉမႃးၺႃးၵၼ် သူၵေႃႈ ၸၢင်ႈႁဵတ်းႁိုဝ်လႃႇၼႆ ပိူၼ်ႈၼမ်ပိူၼ်ႈလီ ႁဝ်းၼမ်ႁဝ်းလီဝႃႈ သူဝႃႈ ယိၼ်းသဵဝ်ႈလႄႈ သူ ယိၼ်းသဵဝ်ႈလႄႈ။ ယိၼ်းလႄႈဝႃႈ သူ သူပဵၼ်လႆႈၼႃႇလႃႇ သူ။ တူၺ်း လုၵ်ႈႁၵ်ႉၵေႃႈ မၼ်ႈၸႂ်ၸိူင်ႉၼၼ် သူမၼ်ႈၸႂ်ၸိူင်ႉၼၼ် သူၵေႃႈႁဝ်းၶႃႈ သူဢိူၺ်း တူၺ်းလူး လုၵ်ႈႁၢၼ်းၼႆႉ တႃႇတဵမ်တဵမ်ၼၼ်ႉ သူယႃႇပေဝူၼ်ႉၼမ်လႄႈ သူဢိူၺ်း။ မႃးၶႃႈ မႃးၶႃႈ။ မီးယူႇၶႃႈ မီးယူႇၶႃႈ။ ယႃႇပေဝႃႈၼၼ်လႄႈ သူဢိူၺ်း ယႃႇပေဝႃႈၼၼ်လႄႈ။ မၼ်းၸၢႆးႁိုဝ်လႃႇ မၼ်းပဵၼ်ၵႂႃႇယဝ်ႉ ၼွင်ႉယိင်းဢိူၺ်း ၼွင်ႉယိင်းဢိူၺ်း ယႃႇ မႂ်းၸႂ်လီလီၼႃႇ ၼွင်ႉၼႃႇ။ ႁဝ်းတေလႆႈမၼ်းၶႄႇဝႃႈ ႁဝ်းၼၢင်းပဵၼ်ၵေႃႉၵမ်ႇမႃႇလဝ်ႈ တူၺ်းလူး သူတေၵိၼ်လဝ်ႈၼႆၵေႃႈ ႁဝ်းၼၢင်းႁိုဝ်ပွင်ႇ ၵမ်းၼႆႉ ႁဝ်းၼၢင်းယွမ်းႁွင်ႉႁႃပီႈၸၢႆးၵေႃႈၼေႃႈ ၵႂႃႇဢုပ်ႇတေႃႇ သၢဝ်ထႅင်ႈတၢင်း သၢႆတၢင်း ၵႂႃႇလႃႈ သူ ဢေႃႈၶႃႈ ဢၼ်ၼႆႉၶႃႈ ယဝ်ႉတူၺ်းဝႆႉၶႃႈၼႃႈ ၵူၼ်း ဢမ်ႇဝႃႈလဵၵ်ႉတေႃႇယႂ်ႇမႂ်ႇၵဝ်ႇၶႃႈၼေႃႈ တူၺ်းဝႆႉၶႃႈၼႆႉ တၢင်းႁၵ်ႉၼႆႉ သၢမ်ၶႃၵဵင်းၼႆႉ မၼ်းမၼ်ႈၼႆၶႃႈၼႃႈ တႄႉတၢင်းႁၵ်ႉၼႆႉ ပေႃးသၢမ်ၶႃၼႆႉ မၼ်းဢမ်ႇမၼ်ႈၼႆၶႃႈၼေႃႈ တူၺ်းၶႃႈ တူၺ်းၶႃႈ။ ယႃႇဝႃႈၼၼ်ၼႄႈ ၼွင်ႉၼႆႉ။ ၼွင်ႉၶႃႈၼႆႉၵေႃႈ ပီႈလီပၼ်ၼွင်ႉၼႆႉၼႃႈ ၼွင်ႉဢိူၺ်း။ ဢေႃႈ ပီႈၼႆႉ ၼွင်ႉတႄႉ ႁူႉဝႃႈ ၶဝ်မီးၵေႃႉႁၵ်ႉၵေႃႉပႅင်းဢႃႈၼႆ ၼွင်ႉၵေႃႈ တေဢဝ်ၶႃႈလႃႈ ပီႈၵေႃႈ သိုဝ်ႈပေႃးႁူႉဝႃႈ ၶဝ်မီးလုၵ်ႈမီးမေးဢေႃႈၶႃႈလူး။ ဢဝ်ၶႃႈ မႅၼ်ႈယဝ်ႉၶႃႈ။ ပီႈ ဢဝ်ၶႃႈ ၼွင်ႉၶႂ်ႈၽိတ်းသိၼ်ၶႃႈၼႄႈ။ မိူဝ်ႈၵူၼ်းၸၢႆးၼႆႉ ပဵၼ်ၸိူင်ႉၼႆဝႆႉၼေႃႈ၊ မိူဝ်ႈၵူၼ်းၸၢႆးၼႆႉ မိူဝ်ႈပႆႇမီးလုၵ်ႈၼႆႉ ႁၵ်ႉၼႃႇ ႁၵ်ႉၼႃႇ ၵႂႃႇၼႃႇ ၵႂႃႇၼႃႇ ပေႃးမီးလုၵ်ႈမီးလၢင်းၵေႃႈ ပၢႆႈၵႂႃႇၼႆ ပဵၼ်ၸိူင်ႉၼႆၵေႃႈ မဝ်ႇဢဝ်ၽူဝ်ၼႆႉၵေႃႈ လႆႈပၢႆႈ ဢေႃႈၶႃႈ ၼႆ ဢမ်ႇဝႃႈလဵၵ်ႉတေႃႇယႂ်ႇ မႂ်ႇၵဝ်ႇဝႆႉ ယႃႇပေႁဵတ်းၸိူင်ႉၼႆၶႃႈၼေႃႈ။ ၼႆၵေႃႈ ဢဝ်တႄႉမၼ်းမႃးႁဵတ်းၼႄၼႆၶႃႈၼေႃႈ ပီႈၼွင်ႉႁဝ်းၶဝ်တင်းသဵင်ႈၼႆၶႃႈၼေႃႈ။ မီးယဝ်ႉ ယႃႇပေၶႂ်ႈလႆႈထႅင်ႈၼႆၶႃႈၼေႃႈ။ မီးဢေႃႈ မီးသီႇၶမ်ႈၶႃႈ။ ၶမ်ႈၼႆႉပဵၼ်ၶမ်ႈလႅၵ်ႈ ၶမ်ႈထီႉၼိုင်ႈၶႃႈ။ မီးသီႇၶမ်ႈ ၸူၼ်ထိုင်ဝၼ်းထီႉ 10 ဢေႃႈ။ မၼ်းမီးၵၼ်ၶႃႈၼႃႇ ဢၢႆႈသူၵေႃႈ မီးသီႇၶမ်ႈၶႃႈ။ ပၢၵ်ႇၵေႃႈပဵၼ်လူမ်း မဵဝ်းၵူၼ်းၸၢႆးၼႆႉ မဵဝ်းၶႃႈၶဵဝ်ၵၢင်ၵွင်ႈ ပေႃးလူမ်းထွင်ႉၵေႃႈ ၶွၼ်ႉၵႂႃႇတၢင်းသၢႆႉတၢင်းၶႂႃ လီလီၶႃႈၼႃႇၼႆ။ မိူဝ်ႈၵႆႈတႄႉဝႃႈ လႃႈလႃႈ ႁၵ်ႉၼႃႇပႅင်းၼႃႇ မီးလုၵ်ႈမီးမေး ၵမ်းၼႆႉ ဢၼ်ဢုမ်ႈႁူဝ်ၼႆႉ ဢၼ်ႁွပ်ႇႁူဝ်ၼႆႉ မိုဝ်းသူၼႆႉ သူဢမ်ႇတၼ်းၵႂႃႇႁဵတ်းမိူဝ်ႈလႂ်ၶႃႈၼႄႇ။ လဵဝ်တႄႉ ႁဝ်းၵေႃႈဝႃႈ မီးၼႆၵေႃႈ ႁဝ်းၵေႃႈယွမ်းႁပ်ႉယူႇၼႃႇ ၼွင်ႉယိင်းဢိူၺ်း။ ၵူၺ်းၶႃႈ ၼင်ႇႁိုဝ်ပေႃး တူၺ်းဝႆႉၶႃႈၼႃႇ ဢမ်ႇဝႃႈပဵၼ်မႄႈယိင်း ဢမ်ႇဝႃႈၵူၼ်းၸၢႆးၶႃႈၼေႃႈ။ သၢမ်ၶႃၵဵင်းၼႆႉ မၼ်းမၼ်ႈယူႇတႄႉၼႆၶႃႈၼေႃႈ။ တႄႇဝႃႈ တၢင်းႁၵ်ႉၼႆႉ တေမီးသၢမ်ၵေႃႉၼႆႉ မၼ်းယူႇဢမ်ႇလႆႈၼႆၶႃႈၼေႃႈ။ ၵေႃႈၼင်ႇမေးပီႈ မႃးၸွမ်းၶႆႈမႃးလႆႈ မီးလုၵ်ႈမီးမေး မီးသင်ၸွမ်းၵၼ် မီးလုၵ်ႈၸွမ်းၵၼ်ၼႃႇ ယင်းပီႈယင်းပႅတ်ႈမႃးလႆႈ ပီႈယင်း ၶဝ်ယင်းပၢႆႈပီႈၵႂႃႇလႆႈ။ ၼွင်ႉႁၢၼ်ႉပဵၼ်သၢဝ်ၼႆႉ မႃးလႄႇၼႂ်းပွႆးၼႂ်းလၢမ်း ယင်းပႆႇလႆႈမီးပွႆးပၼ်ၶႅၵ်ႇၸွမ်းပီႈ ပႆႇမီးလုၵ်ႈမီးလၢင်း ၼွင်ႉၵေႃႈဢမ်ႇဢဝ် ပီႈၵေႃႈမိူဝ်းယဝ်ႉ။ လဵဝ်ၼႃႇ ၼႆႉၵေႃႈ ၼႆႉၵေႃႈ ႁဝ်း လႅင်း လႅင်းတၢင်ႇၸႂ် သူၵေႃႈ ဢမ်ႇပွင်ႇဢႃႈၶႃႈ ဢမ်ႇပွင်ႇၶႃႈ ပီႈၼႆႉ ပဵၼ်ၸိူင်ႉၵေႃႈ ၼွင်ႉတႄႉ ၽိူဝ်ႇၽိတ်းၵၼ်ၼႆ သူတႄႉ ၼွင်ႉၽိတ်းၵေႃႈ ယႃႇၵူႈလိူင်သၢမ်ႁႅ ၼွင်ႉၵေႃႈဢမ်ႇဢဝ်ၶႃႈ ၵူၼ်းမီးလုၵ်ႈမီးမေးၼႆႉ ပီႈၵႂႃႇၶႃႈ ဢမ်ႇဢဝ်ၶႃႈ ၼွင်ႉမိူဝ်းဢဝ်ၶႃႈၼႃႈ။ ဢူၺ်း ၼႆႉ ယူႇဝႃႈတေလႆႈသွင်ၵေႃႉ ၵဵပ်းတွင်းဝႆႉၼႂ်းၸႂ်ၶႃႈ ၵူႈၵေႃႉၶဝ် တီႈၶဝ်မႃးတူၺ်းၶႃႈၼေႃႈ။ သၢမ်တၢင်းႁၵ်ႉၼႆႉ မၼ်းၼမ်မၼ်းၵိုမ်းၼႆၶႃႈၼေႃႈ။ ပေႃးႁဝ်းမီးယူႇယဝ်ႉၵေႃႈ ယႃႇပေၶႂ်ႈမီးထႅင်ႈၼႆၶႃႈၼေႃႈ။ ပိူၼ်ႈဝႃႈၼေႃႈ လွင်ႈတူၺ်းလုၵ်ႈၵေႃႈ သမ်ႉလႆႈဢုမ်ႈလႆႈႁွပ်ႇဝႆႉယူႇၵေႃႉလဵဝ်ၼႆႉ မႄႈၵေႃႈသမ်ႉ ဝႃႈဢမ်ႇႁပ်ႉၶၢမ်ႇလႆႈယဝ်ႉၼႆႉ ပဵၼ်ႁိုဝ်လႃႇၼႆႉ။ ဢမ်ႇႁဵတ်းၶႃႈ ဢမ်ႇႁဵတ်းၶႃႈ ဢမ်ႇမီးၶႃႈ။ ပေႃးမီးၵေႃႈ ဢမ်ႇမီးသွင်ၶႃႈ၊ ပေႃးမီးသွင်ၵေႃႈ ဢမ်ႇမီးသၢမ်ၶႃႈ။ ဢၼ်မီးၶႃႈ မီးၵေႃႉလဵဝ်ၵေႃႈ ပေႃးၶႃႈ၊ ဢၼ်မီးသွင်ၵေႃႉ သၢမ်ၵေႃႉၶႃႈ။ ဢေႃႈၶႃႈ ပေႃးမီးၵေႃႈ ယႃႇပေႁဵတ်းၸိူင်ႉၼႆၶႃႈၼႃႈ။ တွင်းထွင်ၶႃႈၼႃႈ။ ပိူၼ်ႈႁဵတ်း ပိူၼ်ႈဢဝ်လိူင်ႈတႄႉမၼ်း မႃးႁဵတ်းၵၢပ်ႈပၢၼ်မိူဝ်ႈလဵဝ်ၼႆႉၶႃႈၼေႃႈ၊ ၵၢပ်ႈပၢၼ်ၾဵတ်ႉပုၵ်ႉ ၵၢပ်ႈပၢၼ်လၢႆးၼႆႉၶႃႈၼေႃႈ၊ ၵၢပ်ႈပၢၼ်ၼႆႉ ပဵၼ်ထႅၵ်ႉၼူဝ်ႇလူဝ်ႇၸီႇတင်းၼၼ်ႉၼႆႉၶႃႈၼေႃႈ။ ၵေႃႈႁႂ်ႈ တူၺ်းယဝ်ႉၵေႃႈ ႁႂ်ႈမေႃဝႄႈၼႆႉၶႃႈၼေႃႈ လိူင်ႈၸိူင်ႉၼႆၼႆႉ။ ဢေႃႈၶႃႈ ၸႂ်ႈယဝ်ႉၶႃႈ ယိၼ်းၸူမ်းၸွမ်းမိူၼ်ၵၼ်ၶႃႈ။ ၼင်ႇႁိုဝ် ပၢၼ်ၵဝ်ႇဢမ်ႇပၼ်ႁၢႆ ပၢၼ်မႂ်ႇႁႂ်ႈၶိုၼ်ႈၵၢမ်ႇ ပိူၼ်ႈဝႃႈၼၼ်ၶႃႈၼႃႇၼေႃႈ။ ၸင်ႇၵွႆႈဢၢပ်ႈပဵၼ်တႆးၼႆၶႃႈၼေႃႈ။ ႁဝ်းပီႈၼွင်ႉတႆး ဢမ်ႇဝႃႈပၢၼ်ၵဝ်ႇပၢၼ်မႂ်ႇၶႃႈ ပေႃးဝႃႈပဵၼ်ၽိင်ႈထုင်းတႆးႁဝ်း ၸႃႉတေၼမ်လိူဝ်တေဢေႇၼႆၶႃႈ။ ပဵၼ်သရေႇတႆးႁဝ်း ၵူႈမဵဝ်းမဵဝ်းၼႆၶႃႈၼေႃႈ။ ပေႃးဝႃႈမီးၶၢဝ်းယၢမ်းတၼ်းၵေႃႈ မႃးၸွႆႈၵၼ်လႆႈၶႃႈ။ ၶႂၢင်ဢပိူဝ်ႈဢေႃႈ လႆႈပဵၼ်ဝူတ်ႈႁွင်ႇ ဢၵျွင်း ၵႃႇမႃႇဝၼ်းပႃႇလင်ႇ။ ဢေႃႈၶႃႈ ၼႆႉဢဝ်ၼႆႉၵႂႃႇ ဢဝ်ဢၼ်တီႈပိူၼ်ႈႁဵတ်းၼႄၼႆႉၵေႃႈ ၵႂႃႇဝူၼ်ႉတူၺ်းၼႆၶႃႈၼေႃႈ။ တီႈဢၼ်ၸႃႉမီးလုၵ်ႈမီးမေးၼႆႉၵေႃႈၶႃႈၼေႃႈ ယႃႇပေႁႂ်ႈမီးထႅင်ႈၼႆၶႃႈၼေႃႈ။ ဢၼ်ပိူၼ်ႈလီ ဢၼ်ပိူၼ်ႈႁၢင်ႈလီ ဢၼ်ပိူၼ်ႈဝႃႈၼၼ်ႉၶႃႈၼေႃႈ ပိူၼ်ႈလီဢမ်ႇတၢၼ်ႇမေးႁဝ်းလီ ပိူၼ်ႈလီဢမ်ႇတၢၼ်ႇမေးႁဝ်းႁၢႆႉ ဢၼ်ပိူၼ်ႈဝႃႈၼၼ်ႉၶႃႈၼေႃႈ။ မေးႁဝ်းၼႆႉ မေးႁဝ်းၼႆႉ ပဵၼ်ၸိူင်ႉႁိုဝ်မႃး ၶဝ်ၵေႃႈ ၼႆၶႃႈ ၶဝ်ၼႆၶႃႈၼႃႇ ပဵၼ်ၵူၺ်း သၢင်ႇၵၢၼ်းၵထိၼ် တီႈဝတ်ႉလွႆၵွင်းမူး မႄႈႁွင်ႈသွၼ်ၼႆၶႃႈၼေႃႈ။ မႃးၶႃႈ မႃးၶႃႈ ၵမ်းလိုၼ်းသုတ်းမႃးၵေႃႈ တေလႆႈယူႇၵေႃႉလဵဝ်ၼႆၶႃႈၼေႃႈ။ ပေႃးႁဝ်းဝႆႉလၢႆၽၢႆႇၵၢႆႇလၢႆၸႂ်ၼႆၼေႃႈ ႁပ်ႉၽႂ်လၢႆၵေႃႉမႃးၵေႃႈ တေပဵၼ်ၸိူင်ႉၼႆၶႃႈယဝ်ႉ။ ၵမ်းလိုၼ်းသုတ်းမႃးၵေႃႈ ႁဝ်းၵေႃႈတေလႆႈယူႇၵေႃႉလဵဝ်ၵူၺ်းၼႆၶႃႈၼေႃႈ။ ယႃႇပေႁႂ်ႈမီးၶႃႈ ဢမ်ႇဝႃႈၵေႃႉလဵၵ်ႉၵေႃႉယႂ်ႇၵေႃႉမႂ်ႇ လိူဝ်ၵေႃႈ ၵေႃႈမီးယူႇယဝ်ႉၼႆၶႃႈၼေႃႈ။ ယႃႇပေႁႂ်ႈပဵၼ်ၸိူင်ႉ ၼႆႉ ဢမ်ႇဝႃႈယိင်း ဢမ်ႇဝႃႈၸၢႆးၼႆႉၶႃႈၼေႃႈ။ မဵဝ်းၼႆႉတႄႉ ဢမ်ႇဢွၼ်ၶိုၼ်ႈမိူင်းၽီ တေလူင်းမိူင်းငရၢႆးၼႆႉၶႃႈၼေႃႈ။ ယႃႇပေႁႂ်ႈမီးၵၼ်ၵူႈၵေႃႉၶႃႈၼႃႈ။ တူၺ်းႁေၵေႃႈ ပေႃးဝႃႈဢၼ်ၽႂ်ၵေႃႈယဝ်ႉၶႃႈၼေႃႈ တီႈၶဝ်ႈမႃးတူၺ်းယဝ်ႉ တိုၵ်ႉပဵၼ်ၸိူင်ႉၼႆယူႇၼႆၵေႃႈ မူၼ်ႉမႄးၶႃႈၼႃႈ။ ၵေႃႉႁၵ်ႉႁဝ်း ဢမ်ႇဝႃႈမႄႈယိင်းၵူၼ်းၸၢႆး မိူၼ်ၵူၼ်းၸၢႆးၵေႃႈယဝ်ႉၶႃႈၼေႃႈ ၵႂႃႇႁၵ်ႉၺႃးမႄႈ မႄႈယဝ်ႉၼႆၶႃႈၼေႃႈ။ ၵူၼ်းၸၢႆးၵေႃႈ ၵႂႃႇၺႃးမႄႈယိင်းထႅင်ႈၼႆၵေႃႈ သမ်ႉဝႃႈမႄႈဢမ်ႇႁၢင်ႈလီ ဢမ်ႇၸႂ်ႈမႄႈဢမ်ႇႁၢင်ႈလီ။ မိူဝ်ႈဝၼ်းတီႈႁဝ်းဢဝ်ၶဝ်ၼၼ်ႉ ႁဝ်းလိူၵ်ႈဢဝ်ၶဝ်ၼၼ်ႉ ႁဝ်းၵေႃႈႁၼ်ၶဝ်ႁၢင်ႈလီလီ ႁၵ်ႉၶဝ်ဢမ်ႇၵႆဢဝ်ၶႃႈၼေႃႈ။ ၵူၼ်းယိင်းၵေႃႈမိူၼ်ၵၼ် ယႃႇပေဝႃႈၽူဝ်ႁဝ်းဢမ်ႇႁၢင်ႈလီၸိူင်ႉၼၼ် ယွၼ်ႉပိူဝ်ႈၶဝ်ႁၢင်ႈလီလႄႈ ႁဝ်းႁၵ်ႉၶဝ်ဢမ်ႇၵႆဢဝ်ၼႆၶႃႈၼေႃႈ။ ဝၼ်းလႅၵ်ႈၼၼ်ႉ ႁဝ်းၵေႃႈဝူၼ်ႉတူၺ်းထိုင်ဝၼ်းလႅၵ်ႈတီႈႁဝ်းႁၵ်ႉၵၼ် တီႈႁဝ်းၶႂ်ႈလႆႈၵၼ်ၶႃႈၼေႃႈ။ တူၺ်းလူး ဝတ်ႉတႃႇလေႃးၽ တူၺ်းလူး သႂ်ႇလွင်ႈလေႃးၽလူင်ၼႆႉ မၼ်းၵေႃႈဢမ်ႇၵျႃႉၼႃႇၼေႃႈ။ ၸိုင်ၸမ်ပေႃးလႆႈတၢင်းမႆႈတၢင်းၵူဝ် ႁၢင်ႈၵေႃႈၵူဝ်ၼႃႇလဵဝ် ယၢမ်းတူၺ်းလႄႈတႄႉ ၸိုင်ၸမ်ပေႃးလႆႈဢဝ်လုၵ်ႈလၢင်း ၼွင်ႉၼၢင်းၵေႃႈ ပဵၼ်မႄႈလႄႈ ၵူဝ်သမ်ႉမႃးမီး ၵေႃႈယၢမ်းတူၺ်းလႄႈတႄႉ ပဵၼ်လွင်ႈတၢင်းမႆႈတၢင်းၵူဝ် သုမ်းမဝ်ယဝ်ႉ သုမ်းမႃးမႃး။ ယႃႇပေႁႂ်ႈပဵၼ်ၸိူင်ႉၼႆၶႃႈ။ မိူဝ်ႈႁၵ်ႉၵေႃႈ ႁၵ်ႉၸွမ်းၵၼ်ၶႃႈၼေႃႈ။ မိူဝ်ႈတေလိုမ်းၵေႃႈ ယႃႇပေႁႂ်ႈလႆႈလိုမ်းၵေႃႉလဵဝ်ၼႆၶႃႈၼေႃႈ။ ႁႂ်ႈယူႇၸွမ်းၵၼ် သုတ်းသုတ်းသုတ်းပၢၼ်ၶႃႈၼေႃႈ။ ယႃႇပေႁႂ်ႈမီးလွင်ႈတၢင်းယၢၼ်ၶႃႈၼေႃႈ။ ႁဝ်းဝႃႈ ပီၼႆႉၵေႃႈ လေႃးၽ ၽေဝႃႈ ဢၼ်ၵျႃႉမီး တၢင်းၽၢၼ်ၶဝ်ႈမႃး ႁဝ်းယင်းၸွႆႈၵၼ်ၽႄၶႃႈၼေႃႈ။ ပေႃးမီးၵူၼ်းၶဝ်ႈမႃးၵေႃႈ ႁဝ်းလူဝ်ႇၸွႆႈၵၼ်ပႄႉ ပိူၼ်ႈဝႃႈၼၼ်ၶႃႈၼေႃႈ။ ၸွႆႈၵၼ်ၽႄ ယႃႇပေႁႂ်ႈမီးၵေႃႉထီႉသွင်ထီႉသၢမ်ၶဝ်ႈမႃးၶႃႈ။ လဵဝ် ပဵၼ်လွင်ႈတၢင်း ဢဝ်ၶႃႈ ယိၼ်းၸူမ်းၶွပ်ႈၸႂ်ၶႃႈ တီႈၸွႆႈပၼ်ႁႅင်းၸႂ်ၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ၼမ်ၼမ်ၶႃႈ။ သင်ဝႃႈလုၵ်ႈဢိူၺ်းၼႃႈ ဝႆႉၸႂ်လီလီလႄႈၼႃႈ ပေႃးၼႃႈ ဝႆႉၸႂ်သိုပ်ႇမႃးဝၢင်းမိူင်းၽီ သိုပ်ႇမႃးပီမိူင်းၵူၼ်း တႃႇမူၼ်းလုၵ်ႈဢိူၺ်းၼႃႈ ၸိုင်ဢၢႆႈၸဵဝ်းယႂ်ႇ ၸဵဝ်းႁူႉလမ် တူၺ်းမေႃၵႂၢမ်းလီၵႂႃႇၶႃႈၼေႃႈ။ ဢဝ်ဝႆႉ မိူဝ်ႈၽုၵ်ႈမိူဝ်ႈႁိုဝ်းမႃး ၶမ်ႈၽုၵ်ႈၶမ်ႈႁိုဝ်းမႃးၵေႃႈ မီးထႅင်ႈယူႇၼႆၶႃႈၼေႃႈ။ ယွင်ႈၵႆတူၺ်းၶႃႈၼေႃႈ။ ပေႃးၶႂ်ႈတူၺ်းၵူၼ်းထႆးၵေႃႈ မႃးတူၺ်းတီႈပွႆး သၢင်ႇၵၢၼ်းၵထိၼ်း တီႈဝတ်ႉၵွင်းမူး မႄႈႁွင်ႈသွၼ်ၼႆႉၵေႃႈ လႆႈယူႇၼႆၶႃႈၼေႃႈ။ ႁူႉယဝ်ႉ လွင်ႈၵၢမ်ႇယေႇသု လူႉယဝ်ႉ ၶၼ်လုၵ်ႈ ပေႃႈ တေလႆႈတၵ်းၼႃႈၶၢမ်ႇ ဢဝ်ဝူၼ်ႉမိူင်းႁႃၵၢင်။ ထၢမ်မႃးလုၵ်ႈဢိူၺ်း ပေႃႈ တေသမ်ႉမႃးၶိုၼ်းယိူင်ႈ ၶမ်းပေႃႈႁဝ်းၼႃႈလုၵ်ႈၼႃႈ မၼ်းၼႃႇ လွင်ႈၸိူင်ႉၼႆ တိုၼ်းဝႃႈ ဢမ်ႇၵျႃႉၼႃႇ ပေႃႈ ႁူႉတၵ်ႉၵႃႈ တေလႆႈတင်ႈ ပူႇၶီႇမဝ်း ယဝ်ႉၵေႃႈ ၶီႇမဝ်း။ ဢၼ်ပိူၼ်ႈဝႃႈၼၼ်ႉၶႃႈၼႃႇၼေႃႈ ပေႃးဝႃႈ မီးလၢႆၵေႃႉ မီးလၢႆတၢင်းၼႆ ပိူၼ်ႈဝႃႈ မိူဝ်ႈတႄႉတႄႉ မိူဝ်ႈတႄႉတႄႉၵေႃႈ မီးၵျေႃႇၸႂ်ၼႆၶႃႈၼေႃႈ။ ပေႃးဝႃႈ မီးၵူၼ်းႁူႉၼမ်ႁၼ်ၼမ်မႃးယဝ်ႉၵေႃႈ ပဵၼ်လွင်ႈတၢင်းယၢပ်ႇၸႂ်ၼႆၶႃႈၼေႃႈ။ ဝၢႆးလိုၼ်းသုတ်းမႃးၵေႃႈ ပဵၼ်လွင်ႈတၢင်းမႆႈၸႂ်ၼႆၶႃႈၼေႃႈ။ ယူႇႁင်းၵေႃႉၵူၼ်းလဵဝ်ၼႆႉ ပေႃးပဵၼ်ၸိူင်ႉၼႆ ယႃႇပေၶႂ်ႈမီးၵေႃႉသွင်ၵေႃႉသၢမ် ယႃႇပေၶႂ်ႈထၢမ်ႁႃၵေႃႉသီႇၵေႃႉႁႃႈၶႃႈၼႃႈ။ ၵေႃႉၶဝ် မႃးၶႃႈ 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 တီႈမႄႈႁွင်ႈသွၼ် ဝတ်ႉတွႆၵွင်းမူးၶႃႈ ပဵၼ်ငၢၼ်းၵထိၼ်းၶႃႈ แวะมาให้กำลังใจได้ค่ะ คืนนี้ก็เป็นคืนแรกค่ะ คืนแรกของงาน มีสี่คืนค่ะ จนถึงวันที่ คืนวันที่ 10 เลยนะคะ คืนวันที่ 10 เป็นคืนสุดท้าย လုၵ်ႈဢွၼ်ႇၼႆႉၵေႃႈ ယႃႇပေယိုၼ်ႈၸွမ်းပေႃႈႁဝ်း ၵွပ်ႈပိူဝ်ႈပေႃႈႁဝ်းၼႆႉ ႁူဝ်ၸႂ်ၼမ်ၼႃႇၼႆႉ ႁၵ်ႉၼိုင်ႈၼမ်ၵႃႈ ႁၵ်ႉသွင်ၽႅၵ်ႇၼႆႉ ၵမ်းလိုၼ်းမႃးသမ်ႉတေလႆႈ ပဵၼ်တၢင်းယၢပ်ႇမႆႈၸိူင်ႉၼႆၼႆႉ လုၵ်ႈယႃႇပေယိုၼ်ႈပေႃႈႁဝ်းၼႃႇ လုၵ်ႈယိင်းလုၵ်ႈၸၢႆးဢိူၺ်းၼႆႉ ဢၼ်တွၼ်ႈပေႃႈႁဝ်းၵေႃႈ တေလႆႈၶဝ်ႈထမ်းၼႂ်းၵၢၼ်သႃႇသၼႃႇ ၶမ်းၽြႃးပဵၼ်ၸဝ်ႈႁႅဝ်းၼႆႉၼႆႉ ႁႂ်ႈၸဵဝ်းပဵၼ်လွင်ႈဢၼ်တီႈပေႃႈႁဵတ်းၽိတ်းပူၼ်ႉၵႂႃႇၸိူဝ်းၼၼ်ႉၼႆႉၶႃႈ။ ၼႂ်းဝၼ်းၵဝ်ႇဝၼ်းလင်ပေႃးၼၼ်ႉ ႁႂ်ႈၸဵဝ်းပဵၼ်ၸဵဝ်းပူၼ်ႉသေၵမ်းၼႆႉ လုၵ်ႈဢိူၺ်း ၼႆႉ ပေႃးၼႆၵေႃႈ ႁတ်းလူဢၼ်ၵၼ်မိူဝ်းယဝ်ႉၼႃႇ လုၵ်ႈဢိူၺ်း။